ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ပေႃးပဵၼ်ၽြႃးၼႆ တေလႆႈမီးမုၼ် မီးၽုင်း မီးတၼ်းၶူဝ်း။ ၽြႃးပဵၼ်ၸဝ်ႈ တေလႆႈပဵၼ်ၸဝ်ႈပဵၼ်ၽြႃး ဢၼ်သုင်မျၢတ်ႈသေၵူၼ်း။ မျၢတ်ႈသေၵူၼ်းၵူၺ်းဢမ်ႇၵႃး ၽုင်းတၼ်းၶူဝ်းၼႆၵေႃႈ ယႂ်ႇသေၵူၼ်း။ ပေႃးၽြႃးပဵၼ်ၸဝ်ႈ ဢမ်ႇမီးမုၼ် ဢမ်ႇမီးၽုင်း ဢမ်ႇမီးတၼ်းၶူဝ်း ဝႃႈၼႆၸိုင် တင်းၵူၼ်းႁဝ်းၶႃႈ တေမိူၼ်ၵၼ်လၢႆလၢႆၵူၺ်း။ ၵွပ်ႈပိူဝ်ႈၼႆ ၼင်ႇႁိုဝ်တေလႆႈပဵၼ်ၽြႃး တေလႆႈပဵၼ်ၽြႃးထွတ်ႈ ၽြႃးမျၢတ်ႈ ၽြႃးၸႅတ်ႈ ၽြႃးမၢၼ်ႇၼၼ်ႉၸိုင် တေလႆႈမီးမုၼ်ၽုင်းတၼ်းၶူဝ်း ဢၼ်ယႂ်ႇဢၼ်မျၢတ်ႈတႄႉတႄႉၶႃႈဢေႃႈ။ ဢၼ်ၵူၼ်းႁဝ်းၶႃႈ ႁဵတ်းဢမ်ႇပဵၼ်လႆႈ ၽြႃးပဵၼ်ၸဝ်ႈ ႁဵတ်းပဵၼ်လႆႈ။ ဢၼ်ၵူၼ်းႁဝ်းၶႃႈ ၶႆႈၸႂ်ၸဵၵ်းၵူးၸႅမ်ႈပွင် ဢမ်ႇၶိုတ်းဢမ်ႇထိုင်လႆႈၼႆ ၽြႃးပဵၼ်ၸဝ်ႈ ႁူႉႁၼ်ထိုင် ပဵၼ်လႆႈၵႃႈမီး တင်းသဵင်ႈတင်းမူတ်း ၼႆၸင်ႇတေပဵၼ်ၽြႃးၶႃႈယဝ်ႉ။ ၵွပ်ႈပိူဝ်ႈၼႆ ၵူၼ်းၸင်ႇလႆႈႁႃၽြႃး တႃႇတေလႆႈဢိင်ပိုင်ႈဢႃးၵူဝ်း တႃႇတေလႆႈႁဵတ်းဝၢတ်ႇၵူဝ်းၵွႆၶႃႈယဝ်ႉဢေႃႈ။ ပေႃးၽြႃးဢမ်ႇမျၢတ်ႈသေၵူၼ်း ဝႃႈၼႆ ၵူၼ်းႁဝ်းၶႃႈ ယင်းဢမ်ႇထုၵ်ႇလီ ႁဵတ်းဝၢတ်ႇၵူဝ်းၵွႆၶႃႈ။ ၵွပ်ႈပိူဝ်ႈၽြႃးမျၢတ်ႈသေၵူၼ်းၵူၺ်းဢမ်ႇၵႃး ၽြႃးပဵၼ်မီးၽုင်းတၼ်းၶူဝ်းယႂ်ႇၼႃႇလႄႈ ႁဝ်းၶႃႈၸင်ႇလႆႈဢိင်ပိုင်ႈဢႃးၵူဝ်းၶႃႈဢေႃႈ။ လွင်ႈဢၼ်ဝႃႈ ၸဝ်ႈယေႇသုပဵၼ်ၽြႃး ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈတေလႆႈႁဵတ်းႁိုဝ်ႁူႉ ဢမ်ႇၸႂ်ႈဝႃႈ လၢတ်ႈဝႆႉၼႂ်းပပ်ႉတြႃးလၢႆလၢႆၵူၺ်း။ ႁဝ်းၶႃႈလႆႈႁၼ် ၼိမိတ်ႈလၵ်ႉၶၼႃႇ ဢၼ်ဝႃႈ ၽုင်းတၼ်းၶူဝ်း ဢၼ်မီးၵႃႈတီႈၸဝ်ႈယေႇသုၼၼ်ႉလႄႈ ႁဝ်းၶႃႈၸင်ႇတေလႆႈယုမ်ႇ ၸဝ်ႈယေႇသုပဵၼ်ၽြႃး ဢၼ်ဝႃႈၼၼ်ႉၶႃႈဢေႃႈ။ ပေႃးႁဝ်းၶႃႈတူၺ်းၵႃႈၼႂ်း သမ်ႇမႃႇၵျၢမ်းလိၵ်ႈ ၼႂ်းပပ်ႉတြႃးၼၼ်ႉၸိုင် ႁဝ်းၶႃႈလႆႈႁၼ် ၸဝ်ႈယေႇသုမၼ်းၸဝ်ႈ ၼႄတၼ်းၶူဝ်းမၼ်းၸဝ်ႈ ၼမ်ၼႃႇ ႁႂ်ႈၵူၼ်းပေႃးလႆႈႁၼ် ႁႂ်ႈၵူၼ်းပေႃးလႆႈယုမ်ႇ လွင်ႈဢၼ်ဝႃႈ မၼ်းၸဝ်ႈပဵၼ်ၽြႃး ဢၼ်ဝႃႈၼၼ်ႉၶႃႈ။ ႁဝ်းၶႃႈဢွၼ်ၵၼ်တူၺ်း ၽြႃးၸဝ်ႈယေႇသု မိူဝ်ႈမၼ်းၸဝ်ႈၸႂႃႇလူင်းမႃးမိူင်းၵူၼ်း မိူဝ်ႈပူၼ်ႉမႃးပီမိူင်း 2000 ပီပၢႆၼၼ်ႉ မၼ်းၸဝ်ႈႁဵတ်းၼိမိတ်ႈလၵ်ႉၶၼႃႇ ဢၼ်ထူးသၢၼ်းၼႃႇ။ မၼ်းၸဝ်ႈႁဵတ်းႁႂ်ႈတၢင်းၶႆႈတၢင်းပဵၼ် ၵူႈၸိူဝ်ႉၵူႈမဵဝ်း ႁၢႆၶႅၼ်းသေလႄႈ ႁႂ်ႈတၼ်းၶူဝ်းမၼ်းၸဝ်ႈ ပေႃႇမႃးထၢင်ႇသႃးမႃး ႁႂ်ႈၵူၼ်းလႆႈႁၼ် ႁႂ်ႈၵူၼ်းပေႃးလႆႈယုမ်ႇၶႃႈ။ တင်းမူတ်းတင်းသဵင်ႈ ၸဝ်ႈယေႇသုမၼ်းၸဝ်ႈ ႁဵတ်း 23 ပွၵ်ႈ ႁႂ်ႈယေႃးၵႃႇတၢင်းၶႆႈတၢင်းပဵၼ် ႁၢႆၶႅၼ်းၼႆၶႃႈဝႃႈ။ ဢွၼ်တၢင်းသုတ်းပိူၼ်ႈ ႁဝ်းၶႃႈတူၺ်း ႁဝ်းၶႃႈတေလႆႈႁၼ် ၸဝ်ႈယေႇသု ႁႂ်ႈၵူၼ်းပဵၼ်တုတ်ႉ ႁၢႆၶႅၼ်းၶႃႈ။ ၵူၼ်းပဵၼ်တုတ်ႉ ႁဝ်းၶႃႈႁူႉၵူႈၵေႃႉၶႃႈၼေႃႈ။ ပဵၼ်တုတ်ႉၼႆႉ ပဵၼ်ၼိူဝ်ႉၼင် ပဵၼ်ၸဵပ်း ပဵၼ်သႅပ်ႇ ပဵၼ်တူႇ ပဵၼ်ၼဝ်ႈ ပဵၼ်ယေႃးၵႃႇတုတ်ႉ ပိူၼ်ႈလီႁၢင်ႈဢဵတ်ႇသဵတ်ႇ။ ပဵၼ်တုတ်ႉၼႆႉ ပိူၼ်ႈမၢတ်ႇယမ်ႉ ပိူၼ်ႈဢထၢင်ႇလဵၵ်ႉ ပိူၼ်ႈယင်းဢမ်ႇႁႂ်ႈယူႇၼႂ်းဝၢၼ်ႈၼႂ်းသူၼ် မေႃၸပ်းပိူၼ်ႈ။ ၵွပ်ႈၼႆလႄႈ ယေႃးၵႃႇပဵၼ်တုတ်ႉၼႆႉ ၼိူဝ်ႉၼင်တူႇၼဝ်ႈပဵၼ်ၸဵပ်းၵူၺ်းဢမ်ႇၵႃး ၼိဝ်ႉတိၼ်ၼိဝ်ႉမိုဝ်းယင်းပုတ်ႇယင်းၶၢတ်ႇတူၵ်းၼႆၵေႃႈ ယင်းမီးၶႃႈ။ ၵွပ်ႈပိူဝ်ႈၼႆ တၢင်းၶႆႈတၢင်းပဵၼ်ယေႃးၵႃႇတုတ်ႉၼႆႉၵေႃႈ ပဵၼ်ဢၼ်လီၵူဝ်တႄႉ။ ၸဝ်ႈယေႇသုမၼ်းၸဝ်ႈ ဢဝ်မုၼ်ၽုင်းတၼ်းၶူဝ်းမၼ်းၸဝ်ႈသေလႄႈ ႁဵတ်းႁႂ်ႈၵူၼ်းပဵၼ်တုတ်ႉ ႁၢႆၶႅၼ်းဝႃႈၼႆ မီးဝႆႉၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 8 ၶေႃႈ 2 တေႃႇ 3၊ ၵျၢမ်းၸဝ်ႈမႃႇၵု မၢႆ 1 ၶေႃႈ 40 တေႃႇ 42၊ ၵျၢမ်းၸဝ်ႈလုၵႃႇ မၢႆ 1 ၶေႃႈ 12 တေႃႇ 13 ၼၼ်ႉယူႇၶႃႈဢေႃႈ။ ပွၵ်ႈသွင် ႁဝ်းၶႃႈတေလႆႈႁၼ် ၸဝ်ႈယေႇသု ႁဵတ်းႁႂ်ႈ ၵူၼ်းၸႂ်ႉႁူဝ်သိုၵ်း ၵေႃႉၼိုင်ႈ ႁၢႆၶႅၼ်းမႃးၼႆၶႃႈ။ ၵူၼ်းၸႂ်ႉႁူဝ်သိုၵ်းၼႆႉ ပဵၼ်ၵိၼ်းၼႃႇ ၸမ်တေတၢႆ မီးတီႈႁိူၼ်း။ ႁူဝ်သိုၵ်းလူင် ၵႂႃႇႁႃၵူၼ်းမေႃယႃ ယုၵ်ႉယႃထၢၼ်ႇႁိုဝ်ၼႆၵေႃႈ ဢမ်ႇႁၢႆဢမ်ႇၶႅၼ်း။ တီႈလိုၼ်းသုတ်း ႁူဝ်သိုၵ်းလူင် လႆႈၵႂႃႇႁႃၸဝ်ႈယေႇသု ပၢင်းၸဝ်ႈယေႇသု ႁႂ်ႈၸဝ်ႈယေႇသု ႁဵတ်းႁႂ်ႈ ၵူၼ်းၸႂ်ႉမၼ်းႁၢႆၶႅၼ်းၶႃႈ။ ပေႃးၽတ်းတူၺ်းၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 8 ၶေႃႈ 5 တေႃႇ 13၊ ၵျၢမ်းၸဝ်ႈလုၵႃႇ မၢႆ 7 ၶေႃႈ 1 တေႃႇ 10 ၼၼ်ႉ တေလႆႈႁၼ်ယူႇၶႃႈ။ ၸႂ်ႈတႄႉၶႃႈ ၸဝ်ႈယေႇသု ယင်းပႆႇၵႂႃႇယိပ်းၵႂႃႇၵမ် ယင်းပႆႇၵႂႃႇတူၺ်း ၵူၼ်းၸႂ်ႉႁူဝ်သိုၵ်း။ ၸဝ်ႈယေႇသု ယူႇတီႈၵႆ ယူႇတီႈတၢင်ႇဝၢၼ်ႈသေလႄႈ ပၼ်ဢမိင်ႉၵႂႃႇ ႁႂ်ႈၵူၼ်းၸႂ်ႉႁူဝ်သိုၵ်းၼၼ်ႉ ႁၢႆၶႅၼ်းၼႆၵေႃႈ ယေႃးၵႃႇတၢင်းၶႆႈတၢင်းပဵၼ် ဢၼ်ၸပ်းတီႈတူဝ်ၵူၼ်းၸႂ်ႉႁူဝ်သိုၵ်းၼၼ်ႉ ႁၢႆၶႅၼ်းၵမ်းလဵဝ်ၼႆၵေႃႈ လႆႈႁၼ်ၸိူင်ႉၼႆၶႃႈ။ သၢမ် လႆႈႁၼ်ၸဝ်ႈယေႇသု ႁဵတ်းႁႂ်ႈ မႄႈၼၢႆးပေႇတရု ဢၼ်မီးတၢင်းၼၢဝ်ၼၼ်ႉ ႁၢႆၶႅၼ်း ဝႃႈၼႆၶႃႈ။ မႄႈၼၢႆးပေႇတရု ယၢတ်ႇထဝ်ႈၼႆႉ ပဵၼ်တၢင်းၼၢဝ်လႄႈ ယင်းဢမ်ႇလုၵ်ႉလႆႈ။ ၸဝ်ႈယေႇသု ယိပ်းၵမ်မိုဝ်းမၼ်းသေလႄႈ ႁႂ်ႈမၼ်းလုၵ်ႉမႃး။ ယေႃးၵႃႇတၢင်းၶႆႈတၢင်းပဵၼ်မၼ်း ႁၢႆၵမ်းလဵဝ်၊ ၼၢဝ်မၼ်းၼႆႉၵေႃႈ ႁၢႆၵႂႃႇၵမ်းလဵဝ်ၼႆ မီးဝႆႉၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 8 ၶေႃႈ 14 တေႃႇ 15၊ ၵျၢမ်းၸဝ်ႈမႃႇၵု မၢႆ 1 ၶေႃႈ 30 တေႃႇ 31၊ ၵျၢမ်းၸဝ်ႈလုၵႃႇ မၢႆ 4 ၶေႃႈ 38 တေႃႇ 39 ၼၼ်ႉယူႇၶႃႈဢေႃႈ။ သီႇ၊ ၸဝ်ႈယေႇသု ႁေႃႈႁိုပ်ႈပႅတ်ႈ ၽီဢၼ်ၶဝ်ႈၼႂ်းၵူၼ်းသွင်ၵေႃႉၼၼ်ႉသေလႄႈ ႁႂ်ႈၵူၼ်းသွင်ၵေႃႉ ဢၼ်ၽီၶဝ်ၼၼ်ႉ ႁၢႆၶႅၼ်းမႃး လီမႃးၵမ်းလဵဝ်ၼႆ လႆႈႁၼ်မီးဝႆႉၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 8 ၶေႃႈ 28 တေႃႇ 34၊ ၵျၢမ်းၸဝ်ႈမႃႇၵု မၢႆ 5 ၶေႃႈ 1 တေႃႇ 15၊ ၵျၢမ်းၸဝ်ႈလုၵႃႇ မၢႆ 8 ၶေႃႈ 27 တေႃႇ 35 ၼၼ်ႉၶႃႈ။ ၵွပ်ႈပိူဝ်ႈၸဝ်ႈယေႇသု မၼ်းၸဝ်ႈမီးမုၼ်ၽုင်းတၼ်းၶူဝ်း ဢၼ်ပႄႉလႆႈၽီလႄႈ မၼ်းၸဝ်ႈႁိုပ်ႈၽီဢွၵ်ႇ ၼႂ်းၵူၼ်းသွင်ၵေႃႉ၊ ၵူၼ်းသွင်ၵေႃႉဢၼ်ၽီၶဝ်ႈ ဢၼ်ယူႇၼႂ်းပႃႇႁဵဝ်ႈသၢင်းၶျၢင်းၼၼ်ႉ ႁၢႆၶႅၼ်းမႃး လီမႃးၵမ်းလဵဝ်ၶႃႈ။ ႁႃႈ၊ ၸဝ်ႈယေႇသု ႁဵတ်းႁႂ်ႈၵူၼ်းတိၼ်တၢႆမိုဝ်းတၢႆ လုၵ်ႉလႆႈ ပႆလႆႈ ၼိုင်လႆႈမႃးၵမ်းလဵဝ် ဝႃႈၼႆ မီးဝႆႉၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 9 ၶေႃႈ 2 တေႃႇ 7၊ ၵျၢမ်းၸဝ်ႈမႃႇၵု မၢႆ 2 ၶေႃႈ 3 တေႃႇ 12၊ ၵျၢမ်းၸဝ်ႈလုၵႃႇ မၢႆ 5 ၶေႃႈ 18 တေႃႇ 25 ၼၼ်ႉယူႇၶႃႈဢေႃႈ။ ၵူၼ်းတိၼ်တၢႆမိုဝ်းတၢႆ ဢၼ်ဢမ်ႇလုၵ်ႉလႆႈ ဢမ်ႇပႆလႆႈ လႆႈၼွၼ်းယူႇၼၼ်ႉ ၸဝ်ႈယေႇသု ဢမ်ႇသုင်းဢမ်ႇတိုဝ်း ယႃႇယုၵ်ႉယႃႇယႃသင်၊ မၼ်းၸဝ်ႈၵူၺ်းဢဝ်မုၼ်ၽုင်းမၼ်းၸဝ်ႈသေလႄႈ ပၼ်ဢမိင်ႉ ႁႂ်ႈၵူၼ်းၵေႃႉၼၼ်ႉ လုၵ်ႉမႃးပႆလႆႈၵႂႃႇၵမ်းလဵဝ်ၶႃႈ။ လီဢၢမ်းၼႃႇတႄႉၶႃႈၼေႃႈ။ ႁူၵ်း၊ ၸဝ်ႈယေႇသု ႁဵတ်းႁႂ်ႈယေႃးၵႃႇ လိူတ်ႈထၢင်ႇၵႃႈတီႈမႄႈယိင်းၵေႃႉၼိုင်ႈ ႁၢႆၶႅၼ်းၵႂႃႇၵမ်းလဵဝ်ၼႆ မီးဝႆႉၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 9 ၶေႃႈ 20 တေႃႇ 22၊ ၵျၢမ်းၸဝ်ႈမႃႇၵု မၢႆ 5 ၶေႃႈ 25 တေႃႇ 29၊ ၵျၢမ်းၸဝ်ႈလုၵႃႇ မၢႆ 8 ၶေႃႈ 43 တေႃႇ 48 ၼၼ်ႉၶႃႈ။ မႄႈယိင်းၵေႃႉၼႆႉ မၼ်းၸပ်း မၼ်းမီးယေႃးၵႃႇလိူတ်ႈထၢင်ႇ သမထႃႇမႄႈယိင်း ယေႃးၵႃႇမႄႈယိင်း လိူတ်ႈထၢင်ႇႁိုင်ၼႃႇ။ မၼ်းၵႂႃႇယုၵ်းယႃ ၶူးမေႃယႃ ၼမ်ၼႃႇသေတႃႉၵေႃႈ ဢမ်ႇႁၢႆဢမ်ႇၶႅၼ်း။ ယုၵ်းယႃတေႃႇထိုင်ဝႃႈ ထၢၼ်ႈပေႃး ငိုၼ်းမၼ်းသဵင်ႈမူတ်း ဢမ်ႇၵိုတ်းဢမ်ႇၸၢၼ်ႇသင် လီဢီးလူပိူၼ်ႈ။ ယေႃးၵႃႇတၢင်းပဵၼ် လိူတ်ႈထၢင်ႇမၼ်း ဢမ်ႇႁၢႆဢမ်ႇၶႅၼ်းသေဢိတ်း။ ၵူၺ်းၵႃႈ မိူဝ်ႈဢၼ်မၼ်းလႆႈႁၼ်ၸဝ်ႈယေႇသုၼၼ်ႉ မၼ်းၵႂႃႇယိပ်းၵမ် ၽိၼ်ႇသိူဝ်ႈၸဝ်ႈယေႇသုၵူၺ်း။ မၼ်းၵႂႃႇလႆႈယိပ်းလႆႈတိူဝ်ႉ သိူဝ်ႈၸဝ်ႈယေႇသုၵူၺ်းသေတႃႉၵေႃႈ ၸဝ်ႈယေႇသုဝၢႆႇတူၺ်းသေလႄႈ ႁဵတ်းႁႂ်ႈယေႃးၵႃႇလိူတ်ႈထၢင်ႇမၼ်း ႁၢႆၵႂႃႇၶႅၼ်းၵႂႃႇၵမ်းလဵဝ်ၼႆၵေႃႈ လႆႈႁၼ်ၶႃႈ။ ၸဵတ်း၊ ၸဝ်ႈယေႇသု ႁဵတ်းႁႂ်ႈၵူၼ်းတႃမွတ်ႇသွင်ၵေႃႉ ႁၢႆၶႅၼ်းၼႆၵေႃႈ မီးဝႆႉၼႂ်းၵျၢမ်းၸဝ်ႈမတ်ႉထႄး မၢႆ 9 ၶေႃႈ 27 တေႃႇ 31 ၶႃႈ။ ၵူၼ်းတႃမွတ်ႇသွင်ၵေႃႉ သွင်ၶႃႁဵတ်းၵေႃႉၵၼ် တႃမွတ်ႇမိူၼ်ၵၼ် ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်း သွင်ၶႃႁဵတ်းၵူၼ်းယွၼ်း ယွၼ်းပိူၼ်ႈၵိၼ်ၵူၺ်းသေတႃႉၵေႃႈ ၸဝ်ႈယေႇသု ဢီးလူ ႁႂ်ႈမၢၵ်ႇတႃသွင်ၶႃႁၼ်မႃးၵမ်းလဵဝ်ၼႆၶႃႈ။ ပႅတ်ႇ၊ ၵူၼ်းဢႃႇ ဢၼ်ဢမ်ႇလၢတ်ႈၵႂၢမ်းလႆႈၼၼ်ႉၵေႃႈ လၢတ်ႈၵႂၢမ်းလႆႈမႃးၵမ်းလဵဝ်ၼႆ လႆႈႁၼ်မီးဝႆႉၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 9 ၶေႃႈ 32 တေႃႇ 33 ၶႃႈဢေႃႈ။ ၵဝ်ႈ၊ ၵူၼ်းမိုဝ်းႁဵဝ်ႇၵေႃႉၼိုင်ႈ မိုဝ်းမၼ်းႁဵဝ်ႇဝႆႉ ဢူၼ်ႈဝႆႉ ဢမ်ႇႁဵတ်းၵၢၼ်ႁဵတ်းငၢၼ်းလႆႈၼၼ်ႉ ၸဝ်ႈယေႇသု ႁဵတ်းႁႂ်ႈမိုဝ်းမၼ်းၶိုၼ်းလီမႃး မီးႁႅင်းမႃးၵမ်းလဵဝ် ဝႃႈၼႆ မီးဝႆႉၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 12 ၶေႃႈ 10 တေႃႇ 13၊ ၵျၢမ်းၸဝ်ႈမႃႇၵု မၢႆ 3 ၶေႃႈ 1 တေႃႇ 5၊ ၵျၢမ်းၸဝ်ႈလုၵႃႇ မၢႆ 6 ၶေႃႈ 6 တေႃႇ 10 ၼၼ်ႉယူႇၶႃႈဢေႃႈ။ 10၊ ၸဝ်ႈယေႇသု ႁဵတ်းႁႂ်ႈၵူၼ်းတႃမွတ်ႇ ၵူၼ်းဢႃႇ လၢတ်ႈၵႂၢမ်းလႆႈမႃး တႃမၼ်းႁၼ်မႃးၼႆၵေႃႈ မီးဝႆႉၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 12 ၶေႃႈ 22 ၼၼ်ႉၶႃႈ။ 11၊ ၸဝ်ႈယေႇသု ႁဵတ်းႁႂ်ႈလုၵ်ႈယိင်းဢၼ်ၽီၶဝ်ႈၼၼ်ႉ လီမႃးၶႅၼ်းမႃးၵမ်းလဵဝ်။ ၸဝ်ႈယေႇသု ႁေႃႈႁိုပ်ႈၽီဢွၵ်ႇသေ ၵႃႈၼႂ်းလုၵ်ႈယိင်းဢွၼ်ႇၼၼ်ႉသေလႄႈ လုၵ်ႈယိင်းဢွၼ်ႇၼၼ်ႉ ပဵၼ်ၵူၼ်းလီမႃးၵမ်းလဵဝ်ၼႆၵေႃႈ မီးဝႆႉၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 15 ၶေႃႈ 21 တေႃႇ 28၊ ၵျၢမ်းၸဝ်ႈမႃႇၵု မၢႆ 7 ၶေႃႈ 24 တေႃႇ 30 ၼၼ်ႉၶႃႈဢေႃႈ။ 12၊ ၸဝ်ႈယေႇသု ႁဵတ်းႁႂ်ႈၵူၼ်းမႃႉမူဢွၼ်ႇၵေႃႉၼိုင်ႈ ႁၢႆၶႅၼ်းမႃးၵမ်းလဵဝ်ၼႆ မီးဝႆႉၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 17 ၶေႃႈ 14 တေႃႇ 18၊ ၵျၢမ်းၸဝ်ႈမႃႇၵု မၢႆ 9 ၶေႃႈ 17 တေႃႇ 29၊ ၵျၢမ်းၸဝ်ႈလုၵႃႇ မၢႆ 9 ၶေႃႈ 38 တေႃႇ 43 ၼၼ်ႉယူႇၶႃႈ။ ၵူၼ်းဢွၼ်ႇ ၵူၼ်းမႃႉမူၵေႃႉၼႆႉ ပဵၼ်မႃႉမူႁိုင်ၼႃႇတႄႉယဝ်ႉ၊ ပဵၼ် ၸပ်းယေႃးၵႃႇမႃႉမူႇလႄႈ မၼ်းမေႃလူမ်ႉ မေႃတူၵ်းၶဝ်ႈၼႂ်းၾႆး တူၵ်းၶဝ်ႈၼႂ်းၼမ်ႉ တိူဝ်ႉမၢတ်ႇ ၸဵပ်းသႅပ်ႇ တုၵ်ႉၶတႄႉတႄႉ။ ၵူၺ်းၵႃႈ ၸဝ်ႈယေႇသု ဢဝ်တင်းတၼ်းၶူဝ်းမၼ်းၸဝ်ႈသေလႄႈ ယုၵ်ႉယႃပၼ် ၵူၼ်းမႃႉမူႇၵေႃႉၼၼ်ႉ ႁၢႆၶႅၼ်းမႃးၵမ်းလဵဝ်ၼႆၶႃႈ။ 13 ပႃႇတိမႃႉ တင်းၵူၼ်းတႃမွတ်ႇ ႁၢႆၶႅၼ်းမႃးၼႆၵေႃႈ လႆႈႁၼ်ဝႆႉ။ မီးဝႆႉၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 20 ၶေႃႈ 29 တေႃႇ 34၊ ၵျၢမ်းၸဝ်ႈမႃႇၵု မၢႆ 10 ၶေႃႈ 46 တေႃႇ 25၊ ၵျၢမ်းၸဝ်ႈလုၵႃႇ မၢႆ 18 ၶေႃႈ 35 တေႃႇ 43 ၼၼ်ႉၶႃႈ။ 14 ၵူၼ်းႁူၼူၵ်ႇ ၵူၼ်းဢႃႇၼႆၵေႃႈ ႁူမၼ်းငိၼ်းမႃးၵမ်းလဵဝ်၊ လိၼ်ႉမၼ်း မေႃလၢတ်ႈၵႂၢမ်းမႃးၵမ်းလဵဝ်ၼႆ မီးဝႆႉၵႃႈၼႂ်း ၵျၢမ်းၸဝ်ႈမႃႇၵု မၢႆ 7 ၶေႃႈ 31 တေႃႇ 37 ၼၼ်ႉၶႃႈ။ 15 ၵူၼ်းၸၢႆးၵေႃႉၼိုင်ႈ ဢၼ်ၽီၶဝ်ႈ ဢၼ်ႁၢႆႉ ဢၼ်လိူင်ႇ ဢၼ်ၸႅမ်ႈၼႃႇၼၼ်ႉၵေႃႈ ၸဝ်ႈယေႇသု ႁေႃႈၶိုပ်ႈပႅတ်ႈၽီဢွၵ်ႇသေ ၼႂ်းတူဝ်မၼ်းလႄႈ ၵူၼ်းၸၢႆးၵေႃႉၼႆႉ လီမႃး ၶႅၼ်းမႃးၵမ်းလဵဝ် ဝႃႈၼႆ။ မီးဝႆႉၵႃႈၼႂ်း ၵျၢမ်းၸဝ်ႈမႃႇၵု မၢႆ 1 ၶေႃႈ 23 တေႃႇ 26၊ ၵျၢမ်းၸဝ်ႈလုၵႃႇ မၢႆ 4 ၶေႃႈ 33 တေႃႇ 35 ၼၼ်ႉၶႃႈ။ 16 ၸဝ်ႈယေႇသု ႁဵတ်းႁႂ်ႈ ၵူၼ်းတႃမွတ်ႇၵေႃႉၼိုင်ႈ ႁၢႆၶႅၼ်း။ ၵူၼ်းတႃမွတ်ႇၵေႃႉၼႆႉ လီဢၢမ်းၼႃႇတႄႉၼေႃႈ။ တႃမွတ်ႇ ဢမ်ႇတူၺ်းဢမ်ႇႁၼ်သင်လႆႈ ႁိုင်ၼႃႇယဝ်ႉသေတႃႉၵေႃႈ ၸဝ်ႈယေႇသု ဢဝ်ၽုင်းတၼ်းၶူဝ်းမၼ်းၸဝ်ႈသေလႄႈ ႁႂ်ႈတႃမၼ်းႁၼ်မႃး။ မီးဝႆႉၵႃႈၼႂ်း ၵျၢမ်းၸဝ်ႈမႃႇၵု မၢႆ 8 ၶေႃႈ 22 တေႃႇ 26 ၶႃႈ။ 17 မႄႈယိင်းလင်ၵႂၢမ်းၵေႃႉၼိုင်ႈ လင်မၼ်းၵႂၢမ်းမႆႈ ဢမ်ႇယဵတ်ႇလႆႈ။ ၸဝ်ႈယေႇသု ဢဝ်တင်းတၼ်းၶူဝ်းမၼ်းၸဝ်ႈသေလႄႈ ႁဵတ်းႁႂ်ႈလင်ၵႂၢမ်းမၼ်း သိုဝ်ႈမႃး ယဵတ်ႇလႆႈမႃးၵမ်းလဵဝ် ဝႃႈၼႆ။ မီးဝႆႉၵႃႈၼႂ်း ၵျၢမ်းၸဝ်ႈလုၵႃႇ မၢႆ 13 ၶေႃႈ 11 တေႃႇ 13 ၶႃႈ။ 18 ၸဝ်ႈယေႇသု ႁဵတ်းႁႂ်ႈ ၵူၼ်းမႃႉမူႇၵေႃႉၼိုင်ႈ ႁၢႆမႃးၶႅၼ်းမႃးၼႆၵေႃႈ မီးဝႆႉၵႃႈၼႂ်း ၵျၢမ်းၸဝ်ႈလုၵႃႇ မၢႆ 14 ၶေႃႈ 1 တေႃႇ 4 ၼၼ်ႉၶႃႈ။ 19 ၸဝ်ႈယေႇသု ႁဵတ်းႁႂ်ႈ ၵူၼ်းတုတ်ႉ 10 ၵေႃႉ ႁၢႆၶႅၼ်းၼႆၵေႃႈ လႆႈႁၼ် မီးဝႆႉၵႃႈၼႂ်း ၵျၢမ်းၸဝ်ႈလုၵႃႇ မၢႆ 17 ၶေႃႈ 11 တေႃႇ 19 ၶႃႈ။ 21 ၸဝ်ႈယေႇသု ယင်းႁႂ်ႈ ႁူမႃႇၶႃႉ ဢၼ်ၶၢတ်ႇတူၵ်းလိၼ်ၵႂႃႇၼၼ်ႉ ၶိုၼ်းၸပ်းၶိုၼ်းလႄႈ ၶိုၼ်းလီၵႂႃႇ ပၵတိပႅင်ၵဝ်ႇၼႆၵေႃႈ လႆႈႁၼ်မီးဝႆႉၵႃႈၼႂ်း ၵျၢမ်းၸဝ်ႈလုၵႃႇ မၢႆ 22 ၶေႃႈ 50 တေႃႇ 51 ၼၼ်ႉၶႃႈ။ ၼႂ်းပွၵ်ႈ 21 ၸဝ်ႈယေႇသု ႁဵတ်းႁႂ်ႈ လုၵ်ႈၸၢႆး ဢယႃႇသီႇလူင်ၵေႃႉၼိုင်ႈ ႁၢႆၶႅၼ်း ဝႃႈၼႆ မီးဝႆႉၵႃႈၼႂ်း ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 4 ၶေႃႈ 45 တေႃႇ 54 ၼၼ်ႉၶႃႈ။ လုၵ်ႈၸၢႆး ဢယႃႇသီႇ ၸဝ်ႈၶုၼ်ၵေႃႉၼိုင်ႈ ပဵၼ်ၵိၼ်းၼႃႇ ပေႃးတေတၢႆယဝ်ႉ ဢမ်ႇႁၢႆဢမ်ႇၶႅၼ်းလႆႈ။ ၵွပ်ႈၼႆ ၸဝ်ႈၶုၼ်ဢယႃႇသီႇၼၼ်ႉ လႆႈၵႂႃႇပၢင်းၸဝ်ႈယေႇသု ႁႂ်ႈမႃးယုၵ်ႉယႃႁၢႆၶႅၼ်း ဢဝ်တင်းၽုင်းတၼ်းၶူဝ်းမၼ်းၸဝ်ႈၼၼ်ႉၵူၺ်းၶႃႈ။ 22 ၸဝ်ႈယေႇသု ႁႂ်ႈၵူၼ်းပဵၼ်ႁိမ်းၼမ်ႉၼွင်ၵေႃႉၼိုင်ႈ ႁၢႆၶႅၼ်းမႃး လုၵ်ႉလႆႈပႆလႆႈမႃးၵမ်းလဵဝ် ဝႃႈၼႆ မီးဝႆႉၵႃႈၼႂ်း ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 5 ၶေႃႈ 1 တေႃႇ 9 ၶႃႈ။ 23 ၸဝ်ႈယေႇသု ႁဵတ်းႁႂ်ႈ ၵူၼ်းတႃမွတ်ႇၵေႃႉၼိုင်ႈ ဢၼ်တႃမွတ်ႇမႃး ၸဵမ်မိူဝ်ႈၼႂ်းတွင်ႉမႄႈမၼ်း ၸႃႉၸဵမ်မိူဝ်ႈၵိူတ်ႇပဵၼ်ၵူၼ်းမႃး ဢမ်ႇတွၼ်ႉႁၼ်သေပွၵ်ႈၼၼ်ႉ ႁႂ်ႈမၢၵ်ႇတႃမၼ်းႁၼ်မႃး ဝႃႈၼႆ မီးဝႆႉၵႃႈၼႂ်း ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 9 ၼၼ်ႉယူႇၶႃႈယဝ်ႉ။ လွင်ႈတၢင်းၸိူဝ်းၼႆႉ ပဵၼ် ၽြႃးၸဝ်ႈယေႇသု မၼ်းၸဝ်ႈဢဝ်တင်း ၽုင်းတၼ်းၶူဝ်းမၼ်းၸဝ်ႈသေလႄႈ ႁဵတ်းႁႂ်ႈ ယေႃးၵႃႇတၢင်းၶႆႈတၢင်းပဵၼ် ၵူႈၸိူဝ်ႉၵူႈမဵဝ်း ႁၢႆၶႅၼ်းၼၼ်ႉၵူၺ်းၶႃႈ။ လီဢၢမ်းၼႃႇတႄႉတႄႉၶႃႈၼေႃႈ။ ပေႃးၸဝ်ႈယေႇသု ဢမ်ႇၸႂ်ႈၽြႃးဝႃႈၼႆ မၼ်းၸဝ်ႈဢမ်ႇၸၢင်ႈႁဵတ်းလႆႈၸိူင်ႉၼႆၶႃႈ။ ၸဝ်ႈယေႇသု မၼ်းၸဝ်ႈယင်းဢမ်ႇသုင်ႇဢမ်ႇတိုဝ်း ယႃႈယုၵ်းယႃႈယႃသင်၊ မၼ်းၸဝ်ႈၵူၺ်းဢဝ် မုၼ်ၽုင်းတၼ်းၶူဝ်းမၼ်းၸဝ်ႈသေလႄႈ ႁဵတ်းႁႂ်ႈ တၢင်းၶႆႈတၢင်းပဵၼ် ၵူႈၸိူဝ်ႉၵူႈမဵဝ်းၸိူဝ်းၼႆႉ ႁၢႆၶႅၼ်းယူႇၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈ၊ ၸဝ်ႈယေႇသုၼႆႉ မၼ်းၸဝ်ႈပဵၼ်ၽြႃး ဢၼ်ႁဵတ်းႁႂ်ႈယေႃးၵႃႇႁၢႆၶႅၼ်းလႆႈၵူၺ်းဢမ်ႇၵႃး၊ မၼ်းၸဝ်ႈပဵၼ်ၽြႃးဢၼ်မီးတၼ်းၶူဝ်း ဢုပ်ႉပိူင်ႇ သၽႃႇဝ လိၼ်မိူင်း ၼမ်ႉၽူၼ်လိၼ်လႅတ်ႇ တင်းသဵင်ႈတင်းမူတ်းၶႃႈ။ ပေႃးႁဝ်းၶႃႈၽတ်းတူၺ်းၼႂ်းသမ်ႇမႃႇၵျၢမ်းလိၵ်ႈ ႁဝ်းၶႃႈတေလႆႈႁၼ် ၸဝ်ႈယေႇသု မၼ်းၸဝ်ႈႁဵတ်းႁႂ်ႈ လုမ်းလႅင်ႉဢၼ်ပဝ်ႇမႃးႁႅင်းယႂ်ႇလႃႇၼၼ်ႉ ထၢတ်ႇၵႂႃႇ ယဵၼ်ၵႂႃႇၵမ်းလဵဝ် ဝႃႈၼႆ။ မီးဝႆႉၼႂ်းၵျၢမ်းၸဝ်ႈမႃႇထႄး မၢႆ 8 ၶေႃႈ 23 တေႃႇ 27၊ ၵျၢမ်းၸဝ်ႈမႃႇၵု မၢႆ 4 ၶေႃႈ 37 တေႃႇ 41၊ ၵျၢမ်းၸဝ်ႈလုၵႃႇ မၢႆ 8 ၶေႃႈ 21 တေႃႇ 25 ၼၼ်ႉယူႇၶႃႈ။ လီဢၢမ်းၵႃႈႁိုဝ် ၸဝ်ႈယေႇသု မၼ်းၸဝ်ႈ ပၼ်ဢမိင်ႉလႄႈ လူမ်းလႅင်ႉလူင်လႆႈ ထၢတ်ႇၵႂႃႇ ယဵၼ်ၵႂႃႇၵမ်းလဵဝ်ၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ၸဝ်ႈယေႇသု မၼ်းၸဝ်ႈ ယင်းပႆၵႂႃႇလႆႈ ၼိူဝ်ပၢင်ႇၽိဝ်ၼမ်ႉၶႃႈ။ ၵူၼ်းႁဝ်းၶႃႈ ဢမ်ႇၸုၵ်းလႆႈ ဢမ်ႇပႆလႆႈ ၼိူဝ်ၽိဝ်ၼမ်ႉသေၵေႃႈ ၸဝ်ႈယေႇသု မၼ်းၸဝ်ႈ ပႆၵႂႃႇလႆႈ ၼိူဝ်ပၢင်ႇၽိဝ်ၼမ်ႉ ဢမ်ႇၸူမ်ဢမ်ႇတူၵ်းၵႂႃႇၼႂ်းၼမ်ႉ ဝႃႈၼႆ။ မီးဝႆႉၵႃႈၼႂ်းၵျၢမ်းၸဝ်ႈမႃႇထႄး မၢႆ 14 ၶေႃႈ 28၊ ၵျၢမ်းၸဝ်ႈမႃႇၵု မၢႆ 6 ၶေႃႈ 48 တေႃႇ 51၊ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 6 ၶေႃႈ 19 တေႃႇ 21 ၼၼ်ႉယူႇၶႃႈ။ ၸဝ်ႈယေႇသု ယင်းဢဝ် ၶဝ်ႈမုၼ်းႁႃႈႁူၺ်ႇ တင်းပႃသွင်တူဝ် လဵင်ႉလူၵူၼ်း 5000 ႁႂ်ႈလႆႈၵိၼ်ဢိမ်ႇၵိၼ်တဵမ်ၵူၺ်းဢမ်ႇၵႃး ယင်းၵိုတ်းယင်းၸႅၼ်ႇဝႆႉ 12 ပဵတ်ႉ ဝႃႈၼႆၶႃႈ။ လီဢၢမ်းၵႃႈႁိုဝ်ၶႃႈ။ ၼႆႉပဵၼ်ၵွပ်ႈပိူဝ်ႈ ၽုင်းတၼ်းၶူဝ်းမၼ်းၸဝ်ႈၵူၺ်းၶႃႈယဝ်ႉ။ ပေႃးၶႂ်ႈႁူႉ ၽတ်းတူၺ်းၼႂ်းၵျၢမ်းၸဝ်ႈမႃႇထႄး မၢႆ 14 ၶေႃႈ 15 တေႃႇ 21၊ ၵျၢမ်းၸဝ်ႈမႃႇၵု မၢႆ 6 ၶေႃႈ 35 တေႃႇ 44၊ ၵျၢမ်းၸဝ်ႈလုၵႃႇ မၢႆ 9 ၶေႃႈ 12 တေႃႇ 17၊ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 6 ၶေႃႈ 5 တေႃႇ 13 ၼၼ်ႉသေၵမ်းၶႃႈ။ သမ်ႉထႅင်ႈပွၵ်ႈၼိုင်ႈ ၸဝ်ႈယေႇသုၼႆႉၵေႃႈ ဢဝ်ပႃဢွၼ်ႇဢိတ်းဢွၼ်ႇၼိုင်ႈ တင်းၶဝ်ႈမုၼ်းဢိတ်းဢွၼ်ႇၼိုင်ႈ လဵင်ႉၵူၼ်း 4000 ပၢႆ လႆႈၵိၼ်ဢိမ်ႇၵိၼ်တဵမ် ၵူႈၵေႃႉၵူႈၵူၼ်း ဝႃႈၼႆ။ မီးဝႆႉၵႃႈၼႂ်းၵျၢမ်းၸဝ်ႈမႃႇထႄး မၢႆ 15 ၶေႃႈ 32 တေႃႇ 38၊ ၵျၢမ်းၸဝ်ႈမႃႇၵု မၢႆ 8 ၶေႃႈ 1 တေႃႇ 9 ၼၼ်ႉယူႇၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈ ၸဝ်ႈယေႇသု ယင်းႁႂ်ႈပေႇတရု ၵႂႃႇတီႉၺႃးပႃ ႁႂ်ႈလႆႈငိုၼ်းသွင်ၶႅပ်း ၵႃႈၼႂ်းသူပ်းပႃ ပုၼ်ႈတႃႇတေလႆႈၵႂႃႇသၢင်းၶွၼ်ႇဢေႃႈ ဝႃႈၼႆ။ မီးဝႆႉၵႃႈၼႂ်းၵျၢမ်းၸဝ်ႈမႃႇထႄး မၢႆ 17 ၶေႃႈ 24 တေႃႇ 27 ၼၼ်ႉၶႃႈ။ လီဢၢမ်းၼႃႇတႄႉ။ သမ်ႉၸဝ်ႈယေႇသု ႁဵတ်းႁႂ်ႈ တူၼ်ႈမၢၵ်ႇလိူဝ်ႇသၢင်းၽေႃး ႁႅင်ႈႁဵဝ်ႇၵႂႃႇၵမ်းလဵဝ် ဝႃႈၼႆၵေႃႈ မီးဝႆႉၼႂ်းၵျၢမ်းၸဝ်ႈမႃႇထႄး မၢႆ 21 ၶေႃႈ 18 တေႃႇ 22၊ ၵျၢမ်းၸဝ်ႈမႃႇၵု မၢႆ 11 ၶေႃႈ 12 တေႃႇ 14 ၶႃႈ။ လီဢၢမ်းၵႃႈႁိုဝ်ၶႃႈ။ တူၼ်ႈမႆႉၼႆႉၵေႃႈ လႆႈထွမ်ႇဢဝ်ၵႂၢမ်းၽြႃးၸဝ်ႈယေႇသု။ ၽြႃးၸဝ်ႈယေႇသု ပၼ်ဢမိင်ႉလႄႈ တူၼ်ႈမႆႉဢၼ်ပဵၼ်တူၼ်ႈမၢၵ်ႇလိူဝ်ႇသၢင်းၽေႃးၼၼ်ႉ ႁႅင်ႈႁဵဝ်ႇၵႂႃႇၵမ်းလဵဝ်ၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး မိူဝ်ႈတပႄးၸဝ်ႈၸိူဝ်းၼၼ်ႉ ၵႂႃႇတီႉပႃၼႂ်းၼမ်ႉလွင် ဢမ်ႇလႆႈသေတူဝ်ၼၼ်ႉ ၸဝ်ႈယေႇသု ယင်းပၼ်ဢမိင်ႉၶဝ်လႄႈ ႁႂ်ႈတပႄးၸိူဝ်းၼၼ်ႉ တပႄးၸဝ်ႈၸိူဝ်းၼၼ်ႉ တီႉၺႃးပႃၼမ်ၼႃႇ ဝႃႈၼႆ။ မီးဝႆႉၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 5 ၶေႃႈ 1 တေႃႇ 11 ၶႃႈ။ ၸဝ်ႈယေႇသု ယင်းဢဝ်ၼမ်ႉၵိၼ်လၢႆလၢႆ ႁဵတ်းႁႂ်ႈပဵၼ်ၼမ်ႉမၢၵ်ႇသပိတ်ႉမႃးၼႆၵေႃႈ လႆႈႁၼ်ၶႃႈ။ ၼမ်ႉလၢႆလၢႆ ႁႂ်ႈပဵၼ်ၼမ်ႉမၢၵ်ႇသပိတ်ႉၼႆႉ ၵူၼ်းႁဝ်းၶႃႈ ဢမ်ႇၸၢင်ႈႁဵတ်း။ ၵူၺ်းၵႃႈ ၸဝ်ႈယေႇသု မၼ်းၸဝ်ႈဢဝ်ၽုင်းတၼ်းၶူဝ်းမၼ်းၸဝ်ႈသေလႄႈ ဢဝ်ၼမ်ႉလိပ်း ႁႂ်ႈလႆႈပဵၼ်ၼမ်ႉမၢၵ်ႇသပိတ်ႉသေလႄႈ ႁႂ်ႈလႆႈလဵင်ႉလူၸႃႇၵပိူၼ်ႈ ၼႂ်းပၢင်ပွႆးၶႅၵ်ႇ ဝႃႈၼႆ။ မီးဝႆႉၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 2 ၶေႃႈ 1 တေႃႇ 11 ၶႃႈ။ ၼႆႉပဵၼ်တၢင်းဢၼ်လီဢၢမ်း ဢၼ်ၽြႃးၸဝ်ႈယေႇသုႁဵတ်း လွင်ႈတၢင်းဢၼ်မၼ်းၸဝ်ႈၼႄ လွင်ႈဢၼ်ဝႃႈ မၼ်းၸဝ်ႈမီးမုၼ်ၽုင်းတၼ်းၶူဝ်း ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ဢၼ်ယဵင်ႈၶႅၼ်းလီဢၢမ်းၼႃႇသေပိူၼ်ႈၼၼ်ႉ ၸဝ်ႈယေႇသု ႁဵတ်းႁႂ်ႈၵူၼ်းတၢႆၵႂႃႇ သမ်ႉယင်းၶိုၼ်းမီးဢသၢၵ်ႈလႄႈ လုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးၶႃႈဢေႃႈ။ သၢမ်ပွၵ်ႈၶႃႈ။ ပွၵ်ႈၼိုင်ႈ ၸဝ်ႈယေႇသု ႁဵတ်းႁႂ်ႈလုၵ်ႈလိင်းၸႃႇရု ဢၼ်တၢႆၵႂႃႇၼၼ်ႉ မီးဢသၢၵ်ႈလႄႈ လုၵ်ႉၶိုၼ်းလိပ်းမႃး ဝႃႈၼႆ။ ႁဝ်းၶႃႈလႆႈႁၼ်မီးဝႆႉၵႃႈၼႂ်းၵျၢမ်းၸဝ်ႈမႃႇထႄး မၢႆ 9 ၶေႃႈ 18 တေႃႇ 19၊ ၵျၢမ်းၸဝ်ႈမႃႇၵု မၢႆ 5 ၶေႃႈ 22 တေႃႇ 24၊ ၵျၢမ်းၸဝ်ႈလုၵႃႇ မၢႆ 8 ၶေႃႈ 41 တေႃႇ 42 ၼၼ်ႉၶႃႈ။ လီဢၢမ်းၵႃႈႁိုဝ် ၵူၼ်းတၢႆၵေႃႈ လုၵ်ႉၶိုၼ်းလိပ်းမႃးလႆႈ။ ပွၵ်ႈသွင် လုၵ်ႈၸၢႆးမႄႈမၢႆႈဢွၼ်ႇၵေႃႉၼိုင်ႈ ဢၼ်တၢႆၵႂႃႇၼၼ်ႉၵေႃႈ ၸဝ်ႈယေႇသု ႁႂ်ႈမၼ်းမီးဢသၢၵ်ႈလႄႈ လုၵ်ႉၶိုၼ်းလိပ်းမႃး ဝႃႈၼႆ။ မီးဝႆႉၼႂ်းၵျၢမ်းၸဝ်ႈလုၵႃႇ မၢႆ 7 ၶေႃႈ 11 တေႃႇ 15 ၶႃႈ။ ပွၵ်ႈသၢမ် ၸဝ်ႈယေႇသု ႁဵတ်းႁႂ်ႈလႃႇသရု ဢၼ်တၢႆၵႂႃႇယဝ်ႉ 4 ဝၼ်း ဢၼ်ပေႃးၵႂႃႇၽင်ဝႆႉ ၼႂ်းႁူးၶုမ်သၢင်းၶျၢင်းၼၼ်ႉ ၸဝ်ႈယေႇသု ႁႂ်ႈလုၵ်ႉၶိုၼ်းလိပ်းမႃး ၶိုၼ်းမီးဢသၢၵ်ႈမႃးၼႆ လႆႈႁၼ်မီးဝႆႉၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 11 ၶေႃႈ 1 တေႃႇ 44 ၼၼ်ႉၶႃႈဢေႃႈ။ လီဢၢမ်းၵႃႈႁိုဝ်ၶႃႈ။ လွင်ႈတၢင်းၼိမိတ်ႉလၵ်ႉၶၼႃႇၸိူဝ်းၼႆႉ ဢၼ်ႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇ လႆႈႁၼ်ၵႂႃႇၸိူဝ်းၼႆႉ တင်းသဵင်ႈတင်းမူတ်း ပဵၼ်သၢၵ်ႈသေႇလွင်ႈဢၼ်ဝႃႈ ၸဝ်ႈယေႇသု ပဵၼ်ၽြႃး ၽြႃးဢၼ်မီးမုၼ်ၽုင်းတၼ်းၶူဝ်း ဢၼ်ဝႃႈၼၼ်ႉၵူၺ်းၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၵူႈၵေႃႉ ဢွၼ်ၵၼ်ႁူႉၸၵ်းၽြႃးၸဝ်ႈယေႇသု ဢၼ်တဵမ်ဝႆႉတင်းမုၼ်ၽုင်းတၼ်းၶူဝ်းၼၼ်ႉသေလႄႈ ဢွၼ်ၵၼ်မီးတၢင်းဢၼ်လူသေ ၵူဝ်ယမ်မၼ်းၸဝ်ႈသေလႄႈ ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယုမ်ႇမၢတ်ႈဢိင်ပိုင်ႈမၼ်းၸဝ်ႈသေလႄႈ ယွၼ်းသူးတွင်းမင်ႇၵလႃႇၵႃႈတီႈမၼ်းၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။